မႂ်ႇသုင်ၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၵူႈၵေႃႉၶႃႈၼေႃႈ။ မိူဝ်ႈၼႆႉ ၵျေးၸူးၽြႃးပဵၼ်ၸဝ်ႈယႂ်ႇၼႃႇတႄႉၶႃႈ။ ႁဝ်းၶႃႈပီႈၼွင်ႉ လႆႈမႃးႁူပ်ႉထူပ်းၵၼ်ၶိုၼ်း ၼႂ်းၸုမ်း ၼႂ်းဢွၼ်ႇလၢႆးၼေႃႈ၊ လႆႈမႃးလၢတ်ႈတေႃႇၵၼ် ဢုပ်ႇၵၼ် ဢမ်ႇၵႃး လႆႈမႃးသူးတွင်းၸွမ်းၵၼ် ႁဵၼ်းဢဝ် ၼုၵ်ႈၵပၢတ်ႈၸဝ်ႈ သမ်ႇမႃႇတြႃးၸွမ်းၵၼ် ၵျေးၸူးၽြႃးပဵၼ်ၸဝ်ႈယႂ်ႇၼႃႇတႄႉၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈသူးတွင်းသၵ်ႉၵႃႇၽြႃးပဵၼ်ၸဝ်ႈ ဢွၼ်တၢင်းၵမ်းၶႃႈၼေႃႈ။ ႁဝ်းၶႃႈသူးတွင်းၶႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးၸဝ်ႈၶႃႈ ၵျေးၸူးမျၢတ်ႈတႃႇၸဝ်ႈၶႃႈ ယႂ်ႇၼႃႇတႄႉၶႃႈ။ မိူဝ်ႈၼႆႉ ၸဝ်ႈၶႃႈ ၶႅၼ်းတေႃႈပၼ်တၢင်းလီမင်ႇၵလႃႇ ႁဝ်းၶႃႈၵူႈၵေႃႉၵူႈၵူၼ်း ဢၼ်ထွမ်ႇယူႇ ငိၼ်းယူႇ တူၺ်းယူႇ ႁၼ်ယူႇ ဢၼ်မီးယူႇၵႃႈၼႂ်းၸုမ်း ဢၼ်မီးယူႇၵႃႈၼႂ်းဢွၼ်ႇလၢႆး ၵူႈၵေႃႉ ယူႇတီႈလႂ် တၼ်းလႂ် မိူင်းလႂ် ဝၢၼ်ႈလႂ်သေဢမ်ႇဝႃႈ ၸဝ်ႈၶႃႈ ၶႅၼ်းတေႃႈပၼ်မင်ႇၵလႃႇတၢင်းလီ ၵူႈၵေႃႉၵူႈၵူၼ်း ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ဢဝ်တင်းဝိၺိၺ်ႇမူတ်းၸၢင်ႇၸဝ်ႈၶႃႈ သွၼ်လေႃႇပၼ်ပိၵ်ႉသိၵ်ႉၼိူဝ်ႁဝ်းၶႃႈ၊ ၽုၺ်ႇပၼ်မၼေႃးႁူဝ်ၸႂ်ႁဝ်းၶႃႈ၊ ၽုၺ်ႇပၼ်ဢွၵ်းဢေႃႁဝ်းၶႃႈ ႁႂ်ႈလႆႈထွမ်ႇငိၼ်း ႁူႉထွမ်ႇပွင်ႇလႅင်း ၼုၵ်ႈၵပၢတ်ႈၵႂၢမ်းတြႃးၸဝ်ႈႁဝ်းၶႃႈ ဢမ်ႇၵႃး ၼင်ႇႁိုဝ်တေလႆႈႁဵတ်းၸွမ်း ဢသၢၵ်ႈလိပ်းၵႂႃႇ ၼႂ်းၸူဝ်ႈတႃႇႁဝ်းၶႃႈၼၼ်ႉ ၶႅၼ်းတေႃႈၸွႆႈထႅမ်သေၵမ်းၶႃႈ။ ႁဝ်းၶႃႈသူးတွင်းသၵ်ႉၵႃႇ ဢၢပ်ႈဝၢင်းၼႂ်းမိုဝ်းၸဝ်ႈႁဝ်းၶႃႈ ဢိင်သွၼ်ပိူင်ၼႃႇမမျၢတ်ႈ ၸဝ်ႈယေႇသု သူႇလဵဝ်ပႃးလဵဝ်ၵူၺ်းၶႃႈ။ ဢႃႇမဵၼ်ႇ။ ဢေႃႈၶႃႈ မိူဝ်ႈၼႆႉ ၼုၵ်ႈၵပၢတ်ႈၸဝ်ႈ ဢၼ်မီးၼႂ်းသမ်ႇမႃႇၵျၢမ်းလိၵ်ႈၶႃႈၼေႃႈ၊ ဢၼ်ႁဝ်းၶႃႈတေလႆႈလဵပ်ႈ တေလႆႈႁဵၼ်းၼေႃႈ၊ တေလႆႈဝူၼ်ႉ တေလႆႈသွၼ်ဢဝ်ၼၼ်ႉ ပဵၼ်လွင်ႈတၢင်းဢၼ်ဝႃႈ တၢင်းဢၼ်ပွႆႇၸႂ်ၵႂႃႇ ဢၼ်ဝႃႈၼၼ်ႉၶႃႈၼေႃႈ၊ တၢင်းဢၼ်ပွႆႇၸႂ်ၵႂႃႇ။ ပီႈၼွင်ႉႁဝ်း တေယၢမ်ႈငိၼ်းယူႇၶႃႈ၊ တၢင်းဢၼ်ပွႆႇၸႂ်ၵႂႃႇၼေႃႈ၊ မီးၼႂ်းၵျၢမ်းလိၵ်ႈၶႃႈၼေႃႈ။ တၢင်းဢၼ်ပွႆႇၸႂ်ၵႂႃႇ ပဵၼ်ဢီႈသင်ၼေႃႈ၊ ပေႃးၵႂၢမ်းဢင်းၵိတ်ႉၶဝ်ဝႃႈၼေႃႈ Great Commission ဝႃႈၸိူင်ႉၼႆၶႃႈၼေႃႈ။ Great Commission မၢၼ်ႈၶဝ်တေဝႃႈ မႁႃႇသေႇၶၢႆးၶျၢတ်ႈ ဝႃႈၸိူင်ႉၼႆၶႃႈ။ မႁႃႇသေႇၶၢႆးၶျၢတ်ႈ မႁႃႇ ဢၼ်ဝႃႈၼၼ်ႉ ၵျီးမႃးလွင်ႈမျၢတ်ႈမျၢတ်ႈတေႃႇ သေႇၶၢႆးၶျၢတ်ႈ လွင်ႈတၢင်းဢၼ်ပွႆႇၸႂ်ၵႂႃႇ ဢၼ်သုင်ဢၼ်မျၢတ်ႈၼေႃႈ၊ ဢၼ်သုင်ဢၼ်မျၢတ်ႈ တၢင်းဢၼ်ပွႆႇၸႂ်။ မၼ်းၶႂ်ႈဝႃႈသင်လႃႇ တၢင်းဢၼ်ပွႆႇၸႂ်ၵႂႃႇ ၼႂ်းသမ်ႇမႃႇၵျၢမ်းလိၵ်ႈ မၼ်းၶႂ်ႈဝႃႈလွင်ႈတၢင်းဢၼ် ၽြႃးပဵၼ်ၸဝ်ႈပွႆႇၸႂ် ၸဝ်ႈယေႇသု ၸွႆႈမႃးမိူင်းၵူၼ်း ႁႂ်ႈလႆႈမႃးၵႄႇသႄႇၸွတ်ႇဢဝ်ၵူၼ်း။ ဢၼ်ၼႆႉပဵၼ်တၢင်းဢၼ်ပွႆႇၸႂ်။ သမ်ႉထႅင်ႈ ၸဝ်ႈယေႇသုသမ်ႉပွႆႇၸႂ်ႁဝ်းၶႃႈၵႂႃႇ ပွႆႇၸႂ်တပႄးမၼ်းၸဝ်ႈၵႂႃႇၼေႃႈ ၼေႃႈ။ ဢၼ်ၼႆႉတၢင်းဢၼ်ပွႆႇၸႂ်ၶႃႈ။ မိူဝ်ႈၼႆႉ ႁဝ်းၶႃႈဢွၼ်ၵၼ်လဵပ်ႈႁဵၼ်းလီလီၶႃႈၼေႃႈ။ တၢင်းဢၼ်ပွႆႇၸႂ် မၼ်းၶႂ်ႈဝႃႈသင် ႁဝ်းၶႃႈဢွၼ်သွၼ်ဢဝ်။ ပေႃႈၸဝ်ႈပွႆႇၸႂ်လုၵ်ႈၸဝ်ႈ မီးၼႂ်းသမ်ႇမႃႇၵျၢမ်းလိၵ်ႈၵမ်းလဵဝ်ၶႃႈ။ ပေႃႈၸဝ်ႈ ပေႃႈၽြႃးပဵၼ်ၸဝ်ႈ ပွႆႇၸႂ်လုၵ်ႈၸဝ်ႈ ၸဝ်ႈယေႇသုၶရိၸ်ႈ ႁႂ်ႈလႆႈၸွမ်းမႃးမိူင်းၵူၼ်းၶဝ်ဝႃႈ။ ဢၼ်ၼႆႉပွႆႇၸႂ် တၢင်းဢၼ်ပွႆႇၸႂ်ဢွၼ်တၢင်းသုတ်းၶႃႈၼေႃႈ ပီႈၼွင်ႉၶဝ်။ တၢင်းဢၼ်ပွႆႇၸႂ်ဢွၼ်တၢင်းသုတ်း လဵဝ်ၵေႃႈဝႃႈ တႃႇယူဝ်းႁၢၼ်ႇ ၽိုၼ်ပထမ မၢႆ 4 ၶေႃႈ 9 ႁဝ်းၶႃႈတေလႆႈႁၼ် မီးဝႆႉဝႃႈ မႅတ်ႉတႃႇဢၼ်ၽြႃးပဵၼ်ၸဝ်ႈႁၵ်ႉႁဝ်းၼၼ်ႉ ထၢင်ႇသႃးၵႃႈၼႂ်းႁဝ်း ၼႂ်းလွင်ႈတၢင်းဢၼ်မၼ်းၸဝ်ႈပွႆႇၸႂ်လုၵ်ႈမၼ်းၸဝ်ႈ ဢၼ်မီးပႃးလဵဝ်ၵူၺ်းၼၼ်ႉ မႃးၵႃႈၼႂ်းလေႃးၵႃႉၼႆႉလႄႈ ႁႂ်ႈႁဝ်းလႆႈမီးဢသၢၵ်ႈ ၵွပ်ႈပိူဝ်ႈလုၵ်ႈမၼ်းၸဝ်ႈၼၼ်ႉဢေႃႈ။ ႁိုဝ်ၶႃႈ ပီႈၼွင်ႉၶဝ် ၼေႃႈ။ မႅတ်ႉတႃႇၽြႃးပဵၼ်ၸဝ်ႈ ယႂ်ႇၵႃႈႁိုဝ်၊ မၼ်းၸဝ်ႈပွႆႇလုၵ်ႈၸဝ်ႈ မၼ်းၸဝ်ႈပွႆႇၸႂ်လုၵ်ႈၸဝ်ႈ ဢၼ်မီးပႃးလဵဝ် တီႈမၼ်းၸဝ်ႈၼၼ်ႉ ႁႂ်ႈလႆႈၸွမ်းလူင်းမႃးမိူင်းၵူၼ်း မိူင်းလေႃးၵႃႉႁဝ်းၶႃႈ ႁႂ်ႈလႆႈမႃးၶၢမ်ႇတၢႆပုၼ်ႈႁဝ်း ၼင်ႇႁိုဝ်တေလႆႈၶျွတ်ႈဢဝ်ႁဝ်းၼၼ်ႉ။ ဢၼ်ၼႆႉၼေႃႈ ႁဝ်းၶႃႈလႆႈႁၼ် ပေႃႈၸဝ်ႈပွႆႇၸႂ်လုၵ်ႈၸဝ်ႈၼေႃႈ။ သမ်ႉမီးထႅင်ႈ ၼႂ်းၵျၢမ်းမၼႃႇၵတိ သေႃးရီႇ ၼႂ်းၵျၢမ်းလိၵ်ႈဢေႃးဝႃႇတ ၵလႃႇတိၼေႃႈ၊ လိၵ်ႈဢေႃးဝႃႇတ ၵလႃႇတိ မၢႆ 4 ၶေႃႈ 4 တေႃႇ 5 လၢတ်ႈဝႆႉၸိူင်ႉႁိုဝ်၊ မိူဝ်ႈဢၼ်ၶိင်ႇၵႃႇလၸဵဝ်းၼၼ်ႉၸိုင်ဝႃႈ ၽြႃးပဵၼ်ၸဝ်ႈပွႆႇၸႂ်လုၵ်ႈၸဝ်ႈ ဢၼ်ဢဝ်ပတိသၼ်ႇထေႇ ၼႂ်းတွင်ႉမႄႈယိင်းသေလႄႈ ၵိူတ်ႇလဵင်ႉမႃး တႂ်ႈပိၺ်ႇၺၢပ်ႈတြႃး ႁႂ်ႈလႆႈထုတ်ႇဢဝ်ႁဝ်း ဢၼ်မီးယူႇၼႂ်းမိုဝ်းပိၺ်ႇၺၢပ်ႈတြႃးၼၼ်ႉလႄႈ ႁႂ်ႈႁဝ်းလႆႈၶၢမ်ႇဢဝ်ဢရႃႇလုၵ်ႈၸဝ်ႈဢေႃႈ။ ဢၼ်ၼႆႉၵေႃႈ ႁဝ်းၶႃႈလႆႈႁၼ် ၼႆႉၵေႃႈ လိၵ်ႈဢေႃးဝႃႇတ ၵလႃႇတိၼေႃႈ လၢတ်ႈဝႆႉဝႃႈ ၽြႃးပဵၼ်ၸဝ်ႈပွႆႇၸႂ်လုၵ်ႈၸဝ်ႈမႃးၶဝ်ဢႃႈ။ ၼႆႉပဵၼ်သၢၵ်ႈသေႇ ၶေႃႈၵႂၢမ်းဢၼ်ဝႃႈ ပေႃႈၸဝ်ႈပွႆႇၸႂ်လုၵ်ႈၸဝ်ႈမႃး။ ဢၼ်ၼႆႉ ႁဝ်းၶႃႈလႆႈႁၼ်ဢွၼ်တၢင်းသုတ်း ဢၼ်ဝႃႈတၢင်းဢၼ်ပွႆႇၸႂ် ဢၼ်ဝႃႈၼၼ်ႉၶႃႈၼေႃႈ။ သမ်ႉထႅင်ႈ ႁဝ်းၶႃႈတေလႆႈႁၼ်ထႅင်ႈ ၸဝ်ႈယေႇသုသမ်ႉၶိုၼ်းပွႆႇၸႂ်တပႄးၸဝ်ႈ တၢင်းဢၼ်ပွႆႇၸႂ်ၶႃႈ။ ၵမ်းႁဝ်းၶႃႈတေလႆႈငိၼ်း တေလႆႈႁၼ်ၶႃႈ လွင်ႈဢၼ်ဝႃႈ ပွႆႇၸႂ် ပွႆႇၸႂ် ပွႆႇၸႂ်ၵႂႃႇတိၵ်းတိၵ်း ဢၼ်ဝႃႈၼၼ်ႉၼေႃႈ။ ပေႃႈၽြႃးပဵၼ်ၸဝ်ႈပွႆႇၸႂ်လုၵ်ႈၸဝ်ႈ ၸဝ်ႈယေႇသုမႃး၊ ၸဝ်ႈယေႇသုမႃးယဝ်ႉသေလႄႈ သမ်ႉၶိုၼ်းပွႆႇၸႂ်တပႄးမၼ်းၸဝ်ႈၶႃႈ။ ႁဝ်းၶႃႈလႆႈႁူႉၵူႈၵေႃႉၶႃႈၼေႃႈ။ ပေႃးၽတ်းတူၺ်းၵႃႈၼႂ်းၵျၢမ်း ၸဝ်ႈယူဝ်းႁၢၼ်ႇ မၢႆ 17 ၶေႃႈ 18 တေႃႇ 19 ႁဝ်းၶႃႈတေလႆႈႁၼ်မီးဝႆႉဝႃႈ ၸိူဝ်ႉၼင်ႇၸဝ်ႈႁဝ်းပွႆႇၸႂ်ၵဝ်ၶႃႈမႃး ၼႂ်းလေႃးၵႃႉၼႆႉၼၼ်ႉ ၵဝ်ၶႃႈပွႆႇၸႂ်ၶဝ်ၵႂႃႇ ၼႂ်းလေႃးၵႃႉ တီႈၶႃႈဢေႃႈ။ ၼင်ႇႁိုဝ်ၶဝ်တၵ်းမူတ်းၸၢင်ႇ ၼႂ်းသမ်ႇမႃႇတြႃးၼၼ်ႉၸိုင် ၵဝ်ၶႃႈၼႆႉ ႁႂ်ႈတူဝ်ၸဝ်ႈၵဝ်ႇမူတ်းၸၢင်ႇ ပုၼ်ႈၶဝ်တီႈၶႃႈဢေႃႈ။ ၼႆႉပဵၼ်ၶေႃႈၵႂၢမ်းၸဝ်ႈယေႇသုၶႃႈ။ ႁဝ်းၶႃႈလႆႈငိၼ်းမႃးၶႃႈ။ ပေႃႈၽြႃးပဵၼ်ၸဝ်ႈ ပွႆႇၸႂ်ႉၸဝ်ႈယေႇသုမႃး။ ၵမ်းၼႆႉ ၸဝ်ႈယေႇသုသမ်ႉဝႃႈၸိူင်ႉႁိုဝ်၊ ၸဝ်ႈႁဝ်းပွႆႇၸႂ်ႉၵဝ်ၶႃႈမႃး၊ ပေႃႈၸဝ်ႈပွႆႇၸႂ်ႉၵဝ်ၶႃႈမႃး ၼႂ်းလေႃးၵႃႉၼႆႉၶႃႈဝႃႈ။ ၵမ်းၼႆႉ ၵဝ်ၶႃႈသမ်ႉပွႆႇၸႂ်ႉၶဝ်ၵႂႃႇ။ တူၺ်းၶႃႈလႄႈ၊ ၸဝ်ႈယေႇသုသမ်ႉၶိုၼ်းပွႆႇၸႂ်ႉၶဝ်ၵႂႃႇ။ ပွႆႇၸႂ်ႉၽႂ် ႁဝ်းၶႃႈတေလႆႈႁၼ်ၶႃႈၼေႃႈ။ ပွႆႇၸႂ်ႉတပႄးမၼ်းၸဝ်ႈၶႃႈ။ မၼ်းၸဝ်ႈႁွင်ႉဢဝ်တပႄးၸဝ်ႈ 12 ပႃးၼႆ ႁဝ်းၶႃႈႁူႉၼေႃႈ။ ၸဝ်ႈယေႇသုႁွင်ႉဢဝ်တပႄးၸဝ်ႈ 12 ပႃးလႄႈ ၸွမ်းပလၢင်ႇမၼ်းၸဝ်ႈ၊ ၸွမ်းပလၢင်ႇမၼ်းၸဝ်ႈ 3 ပီတႅင်းတႅင်းၶႃႈၼေႃႈ။ ၸွမ်းပလၢင်ႇမၼ်းၸဝ်ႈသေလႄႈ ၸဝ်ႈယေႇသုသွၼ်ပၼ်ၶဝ်ၶႃႈ၊ ၼႄပၼ်ၶဝ်ၶႃႈ၊ သင်ႇသွၼ်သုင်းမႃႉပၼ်ၶဝ်ၶႃႈ၊ ၼႂ်းသမ်ႉၽိုၵ်းၵျၢင်ႉၶဝ်ၶႃႈ။ ဢမ်ႇၵႃးၶႃႈ ၵမ်းၼႆႉ ၸဝ်ႈယေႇသုပွႆႇၸႂ်ႉၶဝ်ၵႂႃႇၶႃႈ။ ၸဝ်ႈယေႇသုႁွင်ႉတပႄးၸဝ်ႈ 12 ပႃးမႃးၼႆႉ တႃႇတေၶိုၼ်းပွႆႇၸႂ်ႉၶဝ်ၵႂႃႇ။ ပေႃးၵႂႃႇပႂ်ႉတူၺ်းၵၼ်ၼႂ်းၵျၢမ်း ၸဝ်ႈမႃႇၵု မၢႆ 3 ၶေႃႈ 13 တေႃႇ 15 ႁဝ်းၶႃႈတေလႆႈႁၼ်မီးဝႆႉဝႃႈ မၼ်းၸဝ်ႈၶၢၼ်းဝႆႉၶဝ် 12 ပႃး လွင်ႈၼင်ႇႁိုဝ်ၶဝ်တၵ်းမီးယူႇလူၺ်ႈၵၼ်တင်းမၼ်းၸဝ်ႈ ဢိၵ်ႇတင်း လွင်ႈၼင်ႇႁိုဝ်တၵ်းပွႆႇၸႂ်ႉၶဝ်ၵႂႃႇ ႁႂ်ႈလႆႈႁေႃးလၢတ်ႈတြႃးလႄႈ မီးၶႂၢင်ႉဢၼ်တၵ်းႁဵတ်းႁႂ်ႈတၢင်းၵႆႉတၢင်းပဵၼ်ႁၢႆၶႅၼ်း ႁေႃႈၽီႁၢႆႉတင်းလၢႆဢွၵ်ႇပႅတ်ႈဢေႃႈ။ တူၺ်းၶႃႈလူး ပီႈၼွင်ႉၶဝ် တူၺ်းၶႃႈလူး လီဢၢမ်းၵႃႈႁိုဝ်ၶႃႈၼေႃႈ။ ၸဝ်ႈယေႇသုႁွင်ႉတပႄးၸဝ်ႈ 12 ပႃးမႃးသေလႄႈ မိူၼ်ၼင်ႇဝႃႈ သင်ႇသွၼ်ပၼ်ၶဝ်ဢမ်ႇၵႃး သမ်ႉၶိုၼ်းပွႆႇၸႂ်ႉၶဝ်ၵႂႃႇ၊ ပွႆႇၸႂ်ႉၶဝ်ၵႂႃႇ ႁႂ်ႈလႆႈႁဵတ်းသင်၊ ပွႆႇၸႂ်ႉၶဝ်ၵႂႃႇ ႁႂ်ႈလႆႈႁေႃးလၢတ်ႈတြႃးၶႃႈဝႃႈ၊ ႁႂ်ႈလႆႈႁေႃးလၢတ်ႈတြႃးတၢင်းၵႄႇၶျွတ်ႈ ၼေႃႈ၊ တြႃးတၢင်းသိူဝ်းပျေႃႇ ဢၼ်ၵႄႇသႄႇၶျွတ်ႈဢဝ်ၵူၼ်းၼၼ်ႉၶႃႈ။ ပွႆႇၸႂ်ႉတပႄးမၼ်းၸဝ်ႈ 12 ပႃးၼၼ်ႉၵႂႃႇ။ ဢမ်ႇၵႃးၶႃႈ ႁဝ်းၶႃႈလႆႈႁၼ် ၸဝ်ႈယေႇသုပၼ်တၼ်းၶူဝ်းတီႈၶဝ်ၶႃႈ၊ ပၼ်တၼ်းၶူဝ်းတပႄးၸဝ်ႈ တမၢၼ်ႇၸဝ်ႈ တပႄးၸဝ်ႈ 12 ပႃးၸိူဝ်းၼၼ်ႉ ႁႂ်ႈၶဝ်လႆႈႁဵတ်းႁႂ်ႈတၢင်းၵႆႉတၢင်းပဵၼ်ႁၢႆၶႅၼ်းၶႃႈဝႃႈ တူၺ်းလူး။ ၶဝ်လႆႈတၼ်းၶူဝ်းဢႃႇၼႃႇတီႈၸဝ်ႈယေႇသုလႄႈ ၵႂႃႇႁေႃးလၢတ်ႈတြႃးဢမ်ႇၵႃး ၵႂႃႇႁဵတ်းႁႂ်ႈတၢင်းၵႆႉတၢင်းပဵၼ်ပိူၼ်ႈႁၢႆၶႅၼ်း ဢမ်ႇၵႃး ႁေႃႈႁိုပ်ႈၽီႁၢႆႉဢွၵ်ႇပႅတ်ႈၶႃႈဝႃႈ။ ၵႅမ်ႉတႄႉၶႃႈၼေႃႈ ပီႈၼွင်ႉၶဝ်။ ၼႆႉပဵၼ်ဢႃႇၼႃႇတၼ်းၶူဝ်း ဢၼ်တပႄးၸဝ်ႈ 12 ပႃးလႆႈ တီႈၸဝ်ႈယေႇသုလႄႈ ၵႂႃႇႁေႃးလၢတ်ႈတြႃးဢမ်ႇၵႃး ၵႂႃႇႁဵတ်းႁႂ်ႈတၢင်းၵႆႉတၢင်းပဵၼ်ႁၢႆၶႅၼ်း သမ်ႉႁေႃႈႁိုပ်ႈၽီႁၢႆႉပႅတ်ႈၼႆ ႁဝ်းၶႃႈလႆႈႁၼ်ၸိူင်ႉၼၼ်ၶႃႈၼေႃႈ။ သမ်ႉတႅင်ႈ ပွၵ်ႈသွင် ပွၵ်ႈသွင် ၸဝ်ႈယေႇသုသမ်ႉသူင်ႇၵႂႃႇထႅင်ႈပွၵ်ႈၼိုင်ႈၶႃႈၼေႃႈ။ ၼႆႉတပႄးၸဝ်ႈ 12 ဢမ်ႇၵႃးၶႃႈယဝ်ႉ။ ၵမ်းၼႆႉ တပႄးၸဝ်ႈ 70 ၵေႃႉၶႃႈ၊ 70 ၵေႃႉ ၼမ်မႃးၶႃႈ။ တပႄးမၼ်း တပႄးဢၼ်ၸွမ်းပလၢင်ႇမၼ်းၸဝ်ႈၸိူဝ်းၼၼ်ႉ ၼမ်မႃးၶႃႈ။ ၵမ်းၼႆႉ ၸဝ်ႈယေႇသုသမ်ႉပွႆႇၸႂ်ႉတပႄးၸဝ်ႈ 70 ၵေႃႉၶႃႈဝႃႈ။ ပေႃးၽတ်းတူၺ်းၵၼ်ၼႂ်းၵျၢမ်းလုၵႃႇ မၢႆ 10 ၶေႃႈ 1 တေႃႇ 2 ႁဝ်းၶႃႈတေလႆႈႁၼ်ၶႃႈ။ လိုၼ်းၼၼ်ႉ ၸဝ်ႈၽြႃးၶၢၼ်းဝႆႉတပႄးၸဝ်ႈတၢင်ႇၵေႃႉ 70 ၵေႃႉလႄႈ ပွႆႇၸႂ်ႉၶဝ်ၵႂႃႇဢွၼ်တၢင်း မၼ်းၸဝ်ႈ သွင်ၵေႃႉယီႈၸုမ်း သွင်ၵေႃႉယီႈၸုမ်း ၵႃႈတီႈဝၢၼ်ႈဝဵင်းၵူႈတီႈၵူႈလႅၼ် ဢၼ်မၼ်းၸဝ်ႈတၵ်းၵႂႃႇၼၼ်ႉဢေႃႈ။ မၼ်းၸဝ်ႈလၢတ်ႈတီႈၶဝ်လႄႈဝႃႈ ၶဝ်ႈဢၼ်လီပၢတ်ႇၼၼ်ႉ မီးၼမ်ၼႃႇဢေႃႈ၊ ၵူၼ်းပၢတ်ႇၶဝ်ႈၸမ်ႉ မီးၵႄႇၼႃႇဢေႃႈ။ ပိူဝ်ႈၼႆလႄႈ ၼင်ႇႁိုဝ်တၵ်းပွႆႇၸႂ်ႉၵူၼ်းပၢတ်ႇၶဝ်ႈမႃးပုၼ်ႈ ဢၼ်တၵ်းလႆႈပၢတ်ႇၶဝ်ႈၼၼ်ႉၸိုင် သူးတွင်းယွၼ်းတီႈၸဝ်ႈၼႃးတႃႉ။ ၸဝ်ႈယေႇသုသင်ႇလၢတ်ႈဝႆႉ။ ၸဝ်ႈယေႇသုပွႆႇၸႂ်ႉတပႄးမၼ်းၸဝ်ႈ 70 ၵေႃႉၼၼ်ႉၵႂႃႇ ပွႆႇၸႂ်ႉၶဝ်ၵႂႃႇဢွၼ်တၢင်းမၼ်းၸဝ်ႈၶဝ်ဢႃႈ၊ ဢွၼ်တၢင်းၸဝ်ႈယေႇသုၼေႃႈ၊ ဢွၼ်တၢင်းမၼ်းၸဝ်ႈ။ ၸဝ်ႈယေႇသုတေၵႂႃႇတီႈလႂ်ၼႆ မၼ်းၸဝ်ႈယေႇသုပွႆႇၸႂ်ႉၶဝ်ၵႂႃႇဢွၼ်တၢင်းၶဝ်ဢႃႈ။ ပွႆႇၸႂ်ႉ 70 ၵေႃႉၼၼ်ႉၵႂႃႇ ၵေႃႉလဵဝ်ဢမ်ႇၸႂ်ႈၶႃႈ၊ ၼိုင်ႈၵေႃႉၵႂႃႇၼိုင်ႈတၢင်းဢမ်ႇၸႂ်ႈၶႃႈၼႃႈ၊ သွင်ၵေႃႉၼိုင်ႈၸုမ်းၶဝ်ဢႃႈ၊ သွင်ၵေႃႉႁႂ်ႈလႆႈပဵၼ်ၸုမ်းၼိုင်ႈၶဝ်ဢႃႈၼေႃႈ၊ ႁႂ်ႈသွင်ၵေႃႉ သွင်ၵေႃႉ သွင်ၵေႃႉၸွမ်းၵၼ်လႄႈၵႂႃႇၶႃႈၼေႃႈ။ ဢၼ်ၼႆႉမီးလွင်ႈမၼ်းၶႃႈ၊ သွင်ၵေႃႉ သွင်ၵေႃႉၸွမ်းၵၼ်ၼႆႉၼေႃႈ။ ပေႃးတေႁဵၼ်းလီလီ တူၺ်းလီလီၼႆ ၵေႃႉလဵဝ်ၵႂႃႇၼႆႉ ဢမ်ႇပေႃးမီးႁႅင်း၊ သွင်ၵေႃႉၵႂႃႇၼႆႉ မီးႁႅင်း။ ဢမ်ႇၵႃးၶႃႈ၊ ပေႃးၵေႃႉၼိုင်ႈလူႇၼႆ ၵေႃႉၼိုင်ႈသမ်ႉမေႃၸွႆႈၼေႃႈ။ ဢမ်ႇၵႃးၶႃႈၼေႃႈ၊ မေႃထိင်းၵၼ်ၶႃႈ၊ ထိင်းၵၼ် ၸွႆႈၵၼ် ထႅမ်ၵၼ် ဢုပ်ႇၵၼ် လၢတ်ႈၵၼ် ဢၼ်ၼႆႉၶႃႈ ဢယေးယႂ်ႇ။ သွင်ၵေႃႉ သွင်ၵေႃႉ ႁဝ်းၶႃႈတေလႆႈႁၼ်ၶႃႈ။ ၽူႈပွင်ၵၢၼ်သႃႇသၼႃႇ ၼွၵ်ႈမိူင်းၶဝ်မႃးၼႂ်းမိူင်းႁဝ်းၵေႃႈ ၶဝ်မႃးၵေႃႉလဵဝ်ဢမ်ႇၸႂ်ႈၶႃႈ၊ ၶဝ်မႃးၵေႃႉလဵဝ်ဢမ်ႇၸႂ်ႈၶႃႈ၊ ၶဝ်မႃးတင်းမေးၶဝ်ၶႃႈ၊ မႃးၸွမ်းၽူဝ်ၶဝ်ၶႃႈ၊ ၽူဝ်မေးတင်းသွင်ၵေႃႉ မႃးၸွမ်းၵၼ်ၶႃႈ။ ဢဝ်ၶႃႈ လႆႈႁၼ်ၸိူင်ႉၼၼ်ၶႃႈၼေႃႈ။ သမ်ႉထႅင်ႈ မၼ်းၸဝ်ႈလၢတ်ႈၸိူင်ႉႁိုဝ်၊ မၼ်းၸဝ်ႈဝႃႈ ၶဝ်ႈဢၼ်လီပၢတ်ႇၼၼ်ႉ မီးၼမ်ၼႃႇဢေႃႈ၊ ၵူၼ်းပၢတ်ႇၶဝ်ႈၸမ်ႉ မီးၵႄႇၼႃႇဢေႃႈ။ တူၺ်းၶႃႈလူး ပီႈၼွင်ႉၶဝ် ၸႂ်ႈတႄႉၶႃႈ။ မိူင်းတႆးႁဝ်းၶႃႈ မိူင်းတႆးႁဝ်းၶႃႈ ၶဝ်ႈဢၼ်လီပၢတ်ႇ မီးၼမ်ၼႃႇၶႃႈ။ ၵူၺ်းၵႃႈ ၵူၼ်းပၢတ်ႇၶဝ်ႈ မီးၵႄႇၼႃႇၶႃႈ။ ၶႂ်ႈဝႃႈသင်၊ ၵူၼ်းဢၼ်ပႆႇလႆႈထွမ်ႇလႆႈငိၼ်း ပႆႇလႆႈႁူႉၸၵ်းၸဝ်ႈယေႇသု ပႆႇလႆႈတၢင်းၵႄႇၶျွတ်ႈၼၼ်ႉ မီးၼမ်ၼႃႇၶႃႈ။ ၵူၺ်းၵႃႈ ၵေႃႉဢၼ်တေၵႂႃႇႁေႃးမွၵ်ႇလၢတ်ႈ ၶၢဝ်ႇငၢဝ်းတၢင်းသိူဝ်းပျေႃႇ ၵႂႃႇၶၢမ်ႇသၢၵ်ႈသေႇ ၵႂႃႇလၢတ်ႈၼႄပီႈၼွင်ႉတႆးၼၼ်ႉ မီးၵႄႇၼႃႇၶႃႈ၊ မီးၵႄႇၼႃႇၶႃႈ ပီႈၼွင်ႉၶဝ်။ ၼႂ်းမိူင်းတႆးႁဝ်းၶႃႈ မီးတႆးၼႆႉ ပဵၼ် 5 လၢၼ်ႉၶႃႈဝႃႈ ႁဝ်းၶႃႈလႆႈငိၼ်း မီး 5 လၢၼ်ႉ။ ၼႂ်း 5 လၢၼ်ႉၼၼ်ႉ ၵေႃႉဢၼ်ၵႂႃႇလႄႈ ပွင်ၵၢၼ်သႃႇသၼႃႇ ၵေႃႈႁေႃးမွၵ်ႇလၢတ်ႈ ၶၢဝ်ႇငၢဝ်းတၢင်းသိူဝ်းပျေႃႇၼၼ်ႉ လွင်ႈၸဝ်ႈယေႇသုၼၼ်ႉ မီးလၢႆၵေႃႉ မီးလၢႆၵေႃႉၶႃႈ။ 500 ၸွင်ႇမီးၶႃႈ။ ၶႃႈဢမ်ႇႁူႉၶႃႈ မီးလၢႆၵေႃႉ ဢမ်ႇႁူႉၼေႃႈ။ ၶႃႈထၢင်ႇ 500 ဢမ်ႇပႆႇမီးၶႃႈယဝ်ႉၼေႃႈ။ ၼႂ်းမိူင်းတႆးၼႆႉ ၵူၼ်း 5 လၢၼ်ႉ ၵူၼ်း 500 တေၵႂႃႇႁေႃးမွၵ်ႇလၢတ်ႈ ဢမ်ႇပေႃးဢမ်ႇၵုမ်ႇၶႃႈၼေႃႈ။ မီးၵႄႇၼႃႇၶႃႈ။ ႁဝ်းၶႃႈလူဝ်ႇမီးၼမ်ၼမ်ၶႃႈ၊ ဢၼ်လူဝ်ႇၵႂႃႇႁေႃးၼမ်ၼမ်ၶႃႈ ၼႂ်းပီႈၼွင်ႉတႆးႁဝ်းၶႃႈၼေႃႈ၊ ၼႂ်းပီႈၼွင်ႉတႆးႁဝ်းၶႃႈ ၼႃးမိူင်းတႆးႁဝ်းၶႃႈ မၼ်းၼမ်ၼႃႇၶႃႈ။ ၵူၼ်းပၢတ်ႇမၼ်းဢမ်ႇပေႃးမီးၶႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈလႆႈသူးတွင်းယွၼ်းဢဝ်တီႈၽြႃးပဵၼ်ၸဝ်ႈ ႁႂ်ႈမၼ်းၸဝ်ႈႁဵတ်းႁႂ်ႈၼေႃႈ ၵူၼ်းယုမ်ႇမၢတ်ႈတႆးႁဝ်းၶႃႈ ၼမ်မႃးဢမ်ႇၵႃး တႆးဢၼ်တေလႆႈပွင်ၵၢၼ်သႃႇသၼႃႇၼၼ်ႉ ၼမ်မႃးတိၵ်းတိၵ်း ႁဝ်းၶႃႈလူဝ်ႇတႄႉတႄႉၶႃႈ ပီႈၼွင်ႉၶဝ်ၼေႃႈ။ သမ်ႉထႅင်ႈ ဢမိင်ႉၸဝ်ႈမီးဝႆႉတီႈလိုၼ်းသုတ်း ၶေႃႈၵႂၢမ်းၸဝ်ႈယေႇသု တီႈလိုၼ်းသုတ်း မၼ်းၸဝ်ႈဝႃႈသင်ဝႆႉၶႃႈ။ မိူဝ်ႈမၼ်းၸဝ်ႈပႆႇၶၢမ်ႇတၢင်းတၢႆသေလႄႈ သမ်ႉလုၵ်ႉၵႃႈတၢင်းတၢႆ ၶိုၼ်းလိပ်းမႃးယဝ်ႉ 40 ဝၼ်း မၼ်းၸဝ်ႈတေၶိုၼ်ႈမိူဝ်းၵႂႃႇမိူင်းၵၢင်ႁၢဝ် ၽြႃးပဵၼ်ၸဝ်ႈၼၼ်ႉ မၼ်းၸဝ်ႈသင်ႇလၢတ်ႈဝႆႉ ၶေႃႈၵႂၢမ်းၶေႃႈၼိုင်ႈ တီႈလိုၼ်းသုတ်းၶႃႈ။ ၼႂ်းကျမ်းၸဝ်ႈမတ်ႉထႄး မၢႆ 28 ၶေႃႈ 18 တေႃႇ 20 ၼေႃႈ။ ပေႃးတူၺ်းၼႆႉ ပဵၼ်ၶေႃႈၵႂၢမ်းတီႈလိုၼ်းသုတ်း ဢၼ်ၸဝ်ႈယေႇသုသင်ႇလၢတ်ႈဝႆႉၼၼ်ႉၶႃႈ။ မၼ်းၸဝ်ႈသင်ႇလၢတ်ႈဝႆႉၸိူင်ႉႁိုဝ်။ ၸဝ်ႈယေႇသုမႃးၸူးတီႈၶဝ်သေလႄႈ လၢတ်ႈဝႃႈ၊ ၵဝ်လႆႈဢၶႂၢင်ႉတၼ်းႁူဝ်း ဢၼ်လႆႈဢုပ်ႉပိူင်ႇ ၵႃႈမီးတင်းသဵင်ႈတင်းလူင် ၵႃႈၼိူဝ်ၵၢင်ႁၢဝ် ဢိၵ်ႇတင်း ၵႃႈၼိူဝ်လိၼ်မိူင်းၼႆႉယဝ်ႉ။ ပိူဝ်ႈၼႆ ၸင်ႇသူၵႂႃႇလႄႈ ႁႂ်ႈၵူၼ်းမဵဝ်းၵႃႈမီးတင်းသဵင်ႈတင်းလူင် ပဵၼ်တပႄးၵဝ်သေယဝ်ႉ ပၼ်ပပ်ႉတိၸမ်ႇ ၼႂ်းၼႃႇမၸိုဝ်ႈသဵင် ပေႃႈၸဝ်ႈ လုၵ်ႈၸဝ်ႈ တင်းဝိၺိၺ်ႇၸဝ်ႈၼၼ်ႉတႃႉ။ သင်ႇသွၼ်သုမႃႉပၼ် ႁႂ်ႈၶဝ်လႆႈၵမ်လႆႈၵျၢင်ႉ ပိင်ႇၺၢပ်ႈၵႃႈဢၼ်ၵဝ်ပၼ်တီႈသူၼၼ်ႉတႃႉ။ ၵဝ်ၵေႃႈမီးယူႇလူၺ်ႈၵၼ်တင်းသူ တႃႇသေႇဢမ်ႇထၢတ်ႇ တေႃႇထိုင်ႁွတ်ႈၵမ်ႇၽႃႇသုတ်းသဵင်ႈဢေႃႈ ဝႃႈၼင်ႇၼႆဢေႃႈ။ ပီႈၼွင်ႉၶဝ် ၶေႃႈၵႂၢမ်းတီႈလိုၼ်းသုတ်း ၶေႃႈၵႂၢမ်းသင်ႇ ၶေႃႈၵႂၢမ်းၵေႃႉဢၼ်တေၽၢတ်ႇတေယၢၼ်ႁဝ်းၶႃႈၵႂႃႇ ဢၼ်ၶေႃႈၵႂၢမ်းဢၼ်မၼ်းသင်ႇၼၼ်ႉၼေႃႈ မၼ်းဢယေးယႂ်ႇ မၼ်းလမ်ႇလွင်ႈၼႃႇၶႃႈ ပီႈၼွင်ႉၶဝ်။ မိူၼ်ၼင်ႇဝႃႈ ပေႃႈႁဝ်းၶႃႈႁိုဝ် မႄႈႁဝ်းၶႃႈႁိုဝ် တေၽၢတ်ႇတေယၢၼ်ႁဝ်းၶႃႈၵႂႃႇယဝ်ႉ။ ပေႃႈႁဝ်းၶႃႈႁိုဝ် မႄႈႁဝ်းၶႃႈႁိုဝ် ၼေႃႈ တေလူႉတေသုမ်းတေသဵင်ႈ ၼေႃႈ တေတၢႆၵႂႃႇယဝ်ႉ ဝႃႈၼႆၸိုင် ပေႃးဝႃႈပေႃႈႁဝ်းၶႃႈ မႄႈႁဝ်းၶႃႈ ႁွင်ႉႁဝ်းၶႃႈ ဢၼ်ပဵၼ်လုၵ်ႈလၢင်းသေလႄႈ သင်ႇၵႂၢမ်းဝႆႉတီႈႁဝ်း မိူဝ်ႈဢၼ်ၶဝ်ပႆႇၽၢတ်ႇႁဝ်းၶႃႈၵႂႃႇ မိူဝ်ႈဢၼ်ၶဝ်ပႆႇတၢႆၼၼ်ႉ ၶဝ်သင်ႇၵႂၢမ်းတီႈႁဝ်းၶႃႈၼၼ်ႉၸိုင် ႁဝ်းၶႃႈတေဝႆႉၸႂ်ၸိူင်ႉႁိုဝ်ၶႃႈ။ ၶေႃႈၵႂၢမ်းဢၼ်ပေႃႈမႄႈသင်ႇဝႆႉ ၶေႃႈၵႂၢမ်းတီႈလိုၼ်းသုတ်းၼၼ်ႉၸိုင် ႁဝ်းၶႃႈတေဝႆႉၸႂ်ၸိူင်ႉႁိုဝ်ၶႃႈ။ ၸွင်ႇတေဝႆႉဢယေး ၸွင်ႇတေမၢတ်ႈၶိုၵ်ႉ ႁဝ်းၶႃႈထၢင်ႇတႄႉၼေႃႈ ႁဝ်းၶႃႈတေမၢတ်ႈၶိုၵ်ႉၼႃႇၶႃႈ မၢတ်ႈဢယေးၼႃႇၶႃႈ။ ၶေႃႈၵႂၢမ်းဢၼ်ပေႃႈမႄႈသင်ႇ ၶေႃႈၵႂၢမ်းလိုၼ်းသုတ်းၼၼ်ႉ ဢယေးယႂ်ႇပုၼ်ႈလုၵ်ႈလၢင်း။ မိူၼ်ၸိူင်ႉၼၼ်ၶႃႈ ၸဝ်ႈယေႇသု မိူဝ်ႈမၼ်းၸဝ်ႈပႆႇၽၢတ်ႇပႆႇယၢၼ်ႁဝ်းၶႃႈၼၼ်ႉ မၼ်းၸဝ်ႈသင်ႇလၢတ်ႈဝႆႉ ၶေႃႈၵႂၢမ်းၶေႃႈၼႆႉဢေႃႈ ၶေႃႈၼႆႉဢေႃႈ ပီႈၼွင်ႉၶဝ် သင်ႇလၢတ်ႈဝႆႉ သူၵႂႃႇလႄႈ ႁႂ်ႈၵူၼ်းၵႃႈမီးတင်းသဵင်ႈတင်းလူင် ပဵၼ်တပႄးၵဝ်ၶႃႈဝႃႈ။ တူၺ်းၶႃႈလူး သူၵႂႃႇလႄႈ သူဝႃႈပဵၼ်ၽႂ်ၶႃႈလႃႇ။ သူဢၼ်မၼ်းပဵၼ်တင်းမူတ်းၶႃႈ တင်းမူတ်းၶႃႈ။ မႂ်းၵႂႃႇလႄႈ ဝႃႈၸိူင်ႉၼၼ်ၶႃႈ။ ပေႃးမႂ်းၼႆႉ ပဵၼ်ၵေႃႉလဵဝ်ဝႆႉ မၼ်းဝႃႈ သူဢၼ်မၼ်းပဵၼ်တင်းသဵင်ႈတင်းမူတ်း ပႃးႁဝ်းၶႃႈ ပႃးၵႂႃႇၶႃႈ ပႃးၶႃႈၵေႃႉလဵဝ် ပႃးသူၸဝ်ႈၵေႃႈပႃးၶႃႈ။ ၵွပ်ႈပိူဝ်ႈၼႆလႄႈ သူၵႂႃႇလႄႈဝႃႈ ႁဝ်းၶႃႈတေလႆႈၵႂႃႇ တေလႆႈၵႂႃႇလႄႈ တေလႆႈႁေႃးမွၵ်ႇလၢတ်ႈ ၶၢမ်ႇသၢၵ်ႈသေႇ လွင်ႈၸဝ်ႈယေႇသု လွင်ႈတၢင်းၵႄႇၶျွတ်ႈ ဢၼ်ၼႆႉၶႃႈ။ ၶေႃႈၵႂၢမ်းၼႆႉၸိုင် ဢယေးယႂ်ႇၸိူင်ႉႁိုဝ်။ ပေႃးဝႃႈႁဝ်းၶႃႈၶိုၼ်ႈမိူဝ်းၵႂႃႇမိူင်းၵၢင်ႁၢဝ် ၽြႃးပဵၼ်ၸဝ်ႈယဝ်ႉ ႁဝ်းၶႃႈၵႂႃႇထူပ်းၵၼ်ၺႃးၸဝ်ႈယေႇသုယဝ်ႉ ဝႃႈၼႆၸိုင် ပေႃးၸဝ်ႈယေႇသုထၢမ်ႁဝ်းၶႃႈဝႃႈ ၶေႃႈၵႂၢမ်းဢၼ်ၵဝ်သင်ႇလၢတ်ႈဝႆႉၼၼ်ႉ ၸွင်ႇမႂ်းႁဵတ်းႁိုဝ်။ ၶေႃႈၵႂၢမ်းဢၼ်ၵဝ်သင်ႇလၢတ်ႈဝႆႉၼၼ်ႉ ၸွင်ႇမႂ်းႁဵတ်းႁိုဝ် ဝႃႈၼႆ ႁဝ်းၶႃႈတေဝႃႈၸိူင်ႉႁိုဝ်။ ၸဝ်ႈယေႇသုသင်ႇလၢတ်ႈဝႆႉဢီႈသင်ၶႃႈလႃႇ။ ၸဝ်ႈယေႇသုသင်ႇလၢတ်ႈဝႆႉလူး သူၵႂႃႇလႄႈ ႁႂ်ႈၵူၼ်းၵႃႈမီးတင်းသဵင်ႈတင်းလူင် ပဵၼ်တပႄးၵဝ်လႄႈဝႃႈ ၸိူင်ႉၼႆ ဢမ်ႇၸႂ်ႈၶႃႈ။ ၸႂ်ႈဢိူဝ်ႈ။ ပေႃးၼႆ ၵႂႃႇႁႃႉ ၵႂႃႇႁဵတ်းယူႇႁႃႉ ႁဝ်းၶႃႈတေဝႃႈၸိူင်ႉႁိုဝ်လႃႇ ႁဝ်းၶႃႈတေတွပ်ႇၸိူင်ႉႁိုဝ်ဝႃႈ ပီႈၼွင်ႉၶဝ်။ ဢၼ်ၼႆႉ ႁဝ်းၶႃႈလူဝ်ႇဝႆႉသတိၶႃႈၼႃႈ။ ၸဝ်ႈယေႇသုထၢမ်ဢိူဝ်ႈ ၶႃႈထၢင်ႇ ၸဝ်ႈယေႇသုတေထၢမ်ဢိူဝ်ႈ တေထၢမ်ႁဝ်းၶႃႈၵူႈၵေႃႉၶႃႈ။ မိူဝ်ႈဢၼ်ၵႂႃႇထူပ်းမၼ်းၸဝ်ႈၼၼ်ႉ မၼ်းၸဝ်ႈတေထၢမ် ၵႂၢမ်းဢၼ်ၵဝ်သင်ႇလၢတ်ႈမႂ်းၼၼ်ႉ ၸွင်ႇမႂ်းႁဵတ်းယဝ်ႉႁိုဝ်။ ဢၼ်ၼႆႉၶႃႈ ပီႈၼွင်ႉ ၵွပ်ႈၼႆ ႁဝ်းလႃႈ ႁဝ်းၶႃႈလူဝ်ႇၶတ်းၸႂ်ၵျူဝ်းၸႃးၶႃႈ ၵႂႃႇၵူႈတီႈၵူႈလႅၼ် တီႈလႂ်ၵေႃႈလီၶႃႈ ၵႂႃႇ ၵၢၼ်ငၢၼ်းႁဝ်းၶႃႈၵႂႃႇလႆႈၼၼ်ႉ ႁဝ်းၶႃႈတေလႆႈလၢတ်ႈၼႄ ၼေႃႈ ႁဝ်းၶႃႈတေလႆႈၶၢမ်ႇသၢၵ်ႈသေႇ ႁႂ်ႈပိူၼ်ႈႁူႉၸၵ်းၽြႃးပဵၼ်ၸဝ်ႈ ၸဝ်ႈယေႇသု ၸဝ်ႈၵႄႇၶျွတ်ႈ ၼေႃႈ။ သမ်ႉထႅင်ႈ ပၼ်ႁဝ်းၶႃႈ ပၼ်ပပ်ႉတိၸမ်ႇမင်ႇၵလႃႇၶႃႈဝႃႈ။ ႁဝ်းၶႃႈတေလႆႈပၼ်ပပ်ႉတိၸမ်ႇမင်ႇၵလႃႇ ၵေႃႉဢၼ်ယုမ်ႇမၢတ်ႈႁပ်ႉဢဝ်ၸဝ်ႈယေႇသုၼၼ်ႉ ၼႂ်းၼႃႇမၸိုဝ်ႈသဵင် ပေႃႈၸဝ်ႈ လုၵ်ႈၸဝ်ႈ တင်းဝိၺိၺ်ႇၸဝ်ႈၶႃႈဝႃႈၼေႃႈ။ သမ်ႉထႅင်ႈ ႁႂ်ႈႁဝ်းၶႃႈသင်ႇသွၼ်သုင်းမႃႉပၼ်ၶဝ်ၶႃႈဝႃႈ၊ သင်ႇသွၼ်သုင်းမႃႉပၼ် ၵူၼ်းယုမ်ႇမၢတ်ႈၶရိတ်ႉယၢၼ်ႇတပႄးၸဝ်ႈၸိူဝ်းၼၼ်ႉ ႁႂ်ႈၶဝ်လႆႈၵမ်လႆႈၵျၢင်ႉ ပိင်းၺၢပ်ႈၸဝ်ႈယေႇသုတင်းမူတ်း။ ပိင်းၺၢပ်ႈၸဝ်ႈယေႇသုပဵၼ်ဢီသင်။ ဢမ်ႇၸႂ်ႈပိင်းၺၢပ်ႈဢၼ်ၵဝ်ႇ ၵျၢမ်းၵဝ်ႇၼၼ်ႉၶႃႈၼေႃႈ။ ပိင်းၺၢပ်ႈဢၼ်မီးၼႂ်းၵျၢမ်းၵဝ်ႇၸိူဝ်းၼၼ်ႉ မီးပဵၼ် 613 ဢၼ်ၶႃႈ၊ မီးၼမ်ၼႃႇၶႃႈ။ ၵူၺ်းၵႃႈ ပိင်းၺၢပ်ႈၸဝ်ႈယေႇသု ဢၼ်ၸဝ်ႈယေႇသုပၼ်ဝႆႉ ပိင်းၺၢပ်ႈတြႃးဢၼ်မႂ်ႇၼၼ်ႉ ပဵၼ်သင်ၶႃႈလႃႇ။ တေလႆႈပႃးတင်းၸႂ်သဵင်ႈသဵင်ႈ ႁူဝ်ၸႂ်သဵင်ႈသဵင်ႈ ၺၢၼ်ႇသဵင်ႈသဵင်ႈသေလႄႈ ႁၵ်ႉၽြႃးပဵၼ်ၸဝ်ႈ တေလႆႈႁၵ်ႉၵေႃႉဢၼ်ၸပ်းသႅင်ႇၵၼ်တင်းတူဝ်ၸဝ်ႈၵဝ်ႇၼၼ်ႉ မိူၼ်ၸိူင်ႉၼင်ႇႁဝ်းၶႃႈႁၵ်ႉတူဝ်ၸဝ်ႈၵဝ်ႇၶႃႈဢႃႈ။ ဢၼ်ၼႆႉ တႃႁၵ်ႉမႅတ်ႉတႃႇ။ ပိင်းၺၢပ်ႈၸဝ်ႈယေႇသုၼၼ်ႉ ပဵၼ်ပိင်းၺၢပ်ႈတႃႁၵ်ႉမႅတ်ႉတႃႇ ႁႂ်ႈႁဝ်းၶႃႈႁၵ်ႉၶႃႈဢႃႈ၊ တေလႆႈႁၵ်ႉၶႃႈ။ ႁၵ်ႉတူဝ်ၸဝ်ႈၵဝ်ႇဢမ်ႇၵႃး တေလႆႈႁၵ်ႉပိူၼ်ႈၶႃႈဢႃႈ။ လိူဝ်တွၼ်းသေပိူၼ်ႈ ႁဝ်းၶႃႈတေလႆႈႁၵ်ႉၽြႃးပဵၼ်ၸဝ်ႈ။ ဢၼ်ၼႆႉၶႃႈၼေႃႈ ၸဝ်ႈယေႇသုသင်ႇလၢတ်ႈဝႆႉ။ ၸဝ်ႈယေႇသုဝႃႈ ၵဝ်ၵေႃႈတေမီးယူႇလူၺ်ႈၵၼ်တင်းသူ တႃႇသေဢမ်ႇထၢတ်ႇ ၶႃႈဝႃႈ ပီႈၼွင်ႉႁဝ်း။ ဢၼ်ၼႆႉ ႁဝ်းၶႃႈတွင်းလီလီၶႃႈၼႃႈ။ သမ်ႉထႅင်ႈ ႁဝ်းၶႃႈတေလႆႈႁၼ် ၸဝ်ႈပေႃးလု လႆႈၶၢမ်ႇတၢင်းဢၼ်ပွႆႇၸႂ်ၵႂႃႇၶႃႈ။ ၸဝ်ႈပေႃးလု ႁဝ်းၶႃႈႁၼ်ၶႃႈဢေႃႈ တပႄးၸဝ်ႈ 12 ပႃး ၸဝ်ႈယေႇသုႁွင်ႉဢဝ်မႃးၸိူဝ်းၼၼ်ႉၼေႃႈ ဝၢႆးလိုၼ်းမႃး ၶဝ်ၵေႃႈလႆႈၶၢမ်ႇတၢင်းပွႆႇၸႂ်ၵႂႃႇ ၵူႈတီႈၵူႈလႅၼ်ၵႂႃႇ ၵူႈဝၢၼ်ႈၵူႈမိူင်း ၶဝ်ၵႂႃႇႁေႃးမွၵ်ႇတြႃး ၶၢမ်ႇသၢၵ်ႈသေႇ။ ဢၼ်ၼႆႉၵေႃႈ ၸဝ်ႈပေႃးလုၼႆႉၵေႃႈ ပဵၼ်ၸဝ်ႈပႃးၼိုင်ႈ ဢၼ်လႆႈၶၢမ်ႇတၢင်း ၸဝ်ႈယေႇသုႁွင်ႉဢဝ်။ ႁဝ်းၶႃႈႁူႉၵူႈၵေႃႉၶႃႈ ပေႃးလႆႈၽတ်းတူၺ်းလွင်ႈၸဝ်ႈပေႃးလုၼႆႉၼေႃႈ။ ၸဝ်ႈပေႃးလုပဵၼ်ၽႂ် ၸဝ်ႈယေႇသုသမ်ႉႁဵတ်းႁိုဝ်ႁွင်ႉဢဝ်မႃး ၼေႃႈ။ ဝၢႆးသေၸဝ်ႈယေႇသုႁွင်ႉဢဝ်မၼ်းယဝ်ႉ မၼ်းၵေႃႈထွမ်ႇသေလႄႈ ၸွမ်းပလၢင်ႇၸဝ်ႈယေႇသုယဝ်ႉ မၼ်းၵေႃႈလႆႈၶၢမ်ႇတၢင်းၸဝ်ႈယေႇသုပွႆႇၸႂ်ၵႂႃႇ။ ၼႂ်းလုၵ်ႈဝုတ်ႉထုတမၢၼ်ႇၸဝ်ႈ မၢႆ 22 ၶေႃႈ 21 ႁဝ်းၶႃႈတေလႆႈႁၼ် မၼ်းၸဝ်ႈၵေႃႈလၢတ်ႈတီႈၵဝ်ၶႃႈလႄႈဝႃႈ ဢၼ်ၼႆႉပဵၼ်ၵႂၢမ်းၸဝ်ႈပေႃးလုၶႃႈ။ ၸဝ်ႈပေႃးလုမၼ်းလၢတ်ႈၸိူင်ႉႁိုဝ် မၼ်းဝႃႈ မၼ်းၸဝ်ႈၵေႃႈလၢတ်ႈတီႈၵဝ်ၶႃႈလႄႈဝႃႈ ၵႂႃႇတႃႉ ၵဝ်ပွႆႇၸႂ်မႂ်းၵႂႃႇၵႆၵႆ တီႈဢၼ်ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆမီးၼၼ်ႉဢေႃႈ ဝႃႈၼႆဢေႃႈ။ ပီႈၼွင်ႉၶဝ် ၸဝ်ႈပေႃးလုဝႃႈ မၼ်းလႆႈၶၢမ်ႇတၢင်းဢၼ်ၸဝ်ႈယေႇသုပွႆႇၸႂ်မၼ်းၵႂႃႇ။ ၸဝ်ႈယေႇသုဝႃႈ ၵႂႃႇတႃႉ ဝႃႈၼႆၶႃႈဝႃႈ။ တေၵႂႃႇတီႈလႂ် ၵႂႃႇတီႈဢၼ်ၵႆ တီႈဢၼ်ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆမီးၼၼ်ႉဝႃႈ။ ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းဢၼ်ဝႃႈၼၼ်ႉ ၶႂ်ႈဝႃႈၽႂ် ပဵၼ်ဢမ်ႇၸႂ်ႈၵူၼ်းယုတႃႉၶႃႈ၊ ဢမ်ႇၸႂ်ႈၵူၼ်းမဵဝ်းယုတႃႉၶႃႈ။ ၵူၼ်းမဵဝ်းယုတႃႉၸိူဝ်းၼၼ်ႉတႄႉ ၵူၼ်းယုတႃႉၸိူဝ်းၼၼ်ႉတႄႉၵႂႃႇၶႃႈ။ မိူၼ်ၼင်ႇၸဝ်ႈပေႇတရုၶဝ်ၸိူဝ်းၼႆႉ ၶဝ်ပဵၼ်ၵူၼ်းယုတႃႉၶႃႈ။ ၸဝ်ႈပေႇတရုၼၼ်ႉလႄႈ ပဵၼ်တမၢၼ်ႇၸဝ်ႈဢၼ်ၵႂႃႇႁဵတ်းၵၢၼ်သႃႇသၼႃႇၼႂ်းၵူၼ်းမဵဝ်းယုတႃႉၼေႃႈ။ ဢၼ်ၼႆႉ ၸဝ်ႈပေႃးလုၼႆႉသမ်ႉဢမ်ႇၸႂ်ႈ၊ မၼ်းၶိုၼ်းတေလႆႈၵႂႃႇႁဵတ်းၵၢၼ်သႃႇသၼႃႇ ဢမ်ႇၸႂ်ႈၵူၼ်းယုတႃႉ၊ ပဵၼ်ၵူၼ်းသင်၊ ၵူၼ်းသႃႇသၼႃႇပႃႉ ၵူၼ်းသႃႇသၼႃႇပႃႉ ဢၼ်ဝႃႈၵူၼ်းဢမ်ႇၸႂ်ႈၵူၼ်းယုတႃႉ၊ ၶဝ်ပဵၼ်ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းၼႃႇ၊ ပဵၼ်ၵူၼ်းသမႃႇရိၼႃႇ၊ ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းၸိူဝ်းၼၼ်ႉၶႃႈ။ ဢၼ်ၼႆႉၶႃႈ ႁဝ်းၶႃႈလႆႈႁၼ် ၽူႈပွင်ၵၢၼ်သႃႇသၼႃႇ သြႃႇလူင်ဢမေႇရိၵၼ်ႇၸိူဝ်းၼၼ်ႉၶႃႈၼေႃႈ၊ လုၵ်ႉမိူင်းဢမေႇရိၵႃႇမႃးၶႃႈ၊ မႃးမိူင်းတႆးႁဝ်းၶႃႈၼေႃႈ၊ လုၵ်ႉမိူင်းဢမေႇရိၵႃႇမႃး မႃးမိူင်းတႆးႁဝ်းၶႃႈ၊ မႃးပွင်ၵၢၼ်သႃႇသၼႃႇၼေႃႈ၊ မႃးၶၢမ်ႇသၢၵ်ႈသေႇလၢတ်ႈၼႄႁဝ်းၶႃႈ လွင်ႈၸဝ်ႈယေႇသု ၸဝ်ႈၵႄႇၶျွတ်ႈ ႁႂ်ႈႁဝ်းၶႃႈလႆႈငိၼ်း လႆႈထွမ်ႇ လႆႈႁပ်ႉ လႆႈယုမ်ႇ လႆႈဢဝ် လႆႈၵႄႇၶျွတ်ႈၼၼ်ႉ ပဵၼ်ၽႂ်ၶႃႈ။ ပဵၼ်ဢမေႇရိၵၼ်ႇၶႃႈ။ ဢမေႇရိၵၼ်ႇၼႆႉ မၼ်းဢမ်ႇၸႂ်ႈတႆးၶႃႈ၊ မၼ်းဢမ်ႇၸႂ်ႈတႆး၊ ပဵၼ်ဢမေႇရိၵၼ်ႇ ၵူၼ်းမိူင်းဢမေႇရိၵႃႇ။ ၵူၺ်းၵႃႈ ၶဝ်မႃးတီႈႁဝ်း ပဵၼ်တၢင်းဢၼ် ၸဝ်ႈယေႇသုပွႆႇၸႂ်ၶဝ်မႃး ႁႂ်ႈလႆႈမႃးတီႈႁဝ်းၶႃႈ။ ၶဝ်မႃးတီႈၵူၼ်းတၢင်ႇၸိူဝ်ႉတၢင်ႇမဵဝ်းယဝ်ႉ၊ ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းယဝ်ႉ၊ ၶဝ်မႃးၼႂ်းၶိူဝ်းတႆးႁဝ်း မႃးႁေႃးတြႃးပၼ်တႆးႁဝ်း၊ တႆးႁဝ်းလႆႈထွမ်ႇ လႆႈငိၼ်း လႆႈယုမ်ႇ လႆႈႁပ်ႉ လႆႈဢဝ် လႆႈၵႄႇၶျွတ်ႈမႃးၶႃႈ ပီႈၼွင်ႉၶဝ်။ ၵျေးၸူးၶဝ်ယႂ်ႇၼႃႇတႄႉၶႃႈၼေႃႈ ပီႈၼွင်ႉၶဝ်။ ႁဝ်းၶႃႈၵေႃႈလူဝ်ႇဝူၼ်ႉ ၸိူင်ႉၼင်ႇဢၼ် ၸဝ်ႈယေႇသုပွႆႇၸႂ်ႁဝ်းၶႃႈၼၼ်ႉ ပွႆႇၸႂ်ၵႂႃႇတီႈလႂ်ၵေႃႈ ႁဝ်းၶႃႈတေၵႂႃႇၶႃႈ၊ ႁဝ်းၶႃႈတေလႆႈၵႂႃႇၶႃႈ၊ ဢမ်ႇလူဝ်ႇထဵင်ၶႃႈၼႃႈ ပီႈၼွင်ႉၶဝ်။ သမ်ႉထႅင်ႈ ပေႃးဝႃႈႁဝ်းၶႃႈတေၵႂႃႇယဝ်ႉ ၸဝ်ႈယေႇသုတေပွႆႇၸႂ်ႁဝ်းၶႃႈ၊ ႁဝ်းၶႃႈတေလႆႈမီးတၢင်းဢၼ်ႁၢင်ႈႁႅၼ်းၶႃႈၼေႃႈ၊ တေႁၢင်ႈ တေလႆႈႁႅၼ်းဝႆႉၶႃႈၼေႃႈ။ ပေႃးဢမ်ႇႁၢင်ႈႁႅၼ်း ဢမ်ႇၵႂႃႇလႆႈၶႃႈၼေႃႈ။ ပေႃးဢမ်ႇႁၢင်ႈႁႅၼ်းလႆႈၵႂႃႇ ဢမ်ႇႁူႉသင်လႆႈၵႂႃႇ ဢမ်ႇမီးတၢင်းၶိုင်ၵေႃႈ ၵႂႃႇဢမ်ႇပဵၼ်ၶႃႈ၊ မၼ်းဢမ်ႇလႆႈၶႃႈ။ တၢင်းဢၼ်ႁၢင်ႇႁႅၼ်းၼၼ်ႉ မၼ်းတေမီး။ မိူၼ်ၸိူင်ႉၼင်ႇ ဝတ်ႉထုတမၢၼ်ႇၸဝ်ႈ မၢႆ 1 ၶေႃႈ 4 တေႃႇ 5 ႁဝ်းၶႃႈတေလႆႈႁၼ်ဝႃႈ မၼ်းၸဝ်ႈသင်ႇလၢတ်ႈၶဝ်လႄႈဝႃႈ မၼ်းၸဝ်ႈ ၸဝ်ႈယေႇသု သင်ႇလၢတ်ႈၶဝ်လႄႈဝႃႈ ယႃႇပေဢွၵ်ႇသေၵႃႈၼႂ်းဝဵင်းယေႇရုသလႅမ်ႇၵႂႃႇလူးၵွၼ်ႇ၊ ယႃႇပေဢွၵ်ႇၵႂႃႇလူးၵွၼ်ႇ ၶဝ်ဝႃႈ ၼေႃႈ။ ပႂ်ႉထႃႈဝႃႈ ပႂ်ႉထႃႈ သူးၵျေးၸူးပေႃႈၸဝ်ႈ ဢၼ်ဝႆႉၵႃႈတီႈၼၼ်ႉ ဢၼ်သူလႆႈငိၼ်းၵႃႈတီႈၵဝ်ၼၼ်ႉတႃႉ။ ယူဝ်းႁၢၼ်ႇ ပပ်ႉတိၸမ်ႇၼႂ်းၼမ်ႉဢေႃႈ၊ သူၸမ်ႉ ဢမ်ႇပေႃးႁိုင်ပေႃးၼၢၼ်း တၵ်းလႆႈၶၢမ်ႇပပ်ႉတိၸမ်ႇ ၼႂ်းဝိၺိၺ်ႇမူတ်းၸၢင်ႇၸဝ်ႈဢေႃႈ။ ၸဝ်ႈယေႇသု သင်ႇလၢတ်ႈဝႆႉၶဝ်ၶႃႈ လႅင်းလႅင်းၶႃႈ။ သူယႃႇပေၵႂႃႇတီႈလႂ်ၵွၼ်ႇ၊ သူယႃႇပေဢွၵ်ႇၵႂႃႇတီႈလႂ်ၵွၼ်ႇ၊ ပႂ်ႉထႃႈဝႆႉတီႈၼႂ်းဝဵင်းယေႇရုသလႅမ်ႇၵွၼ်ႇ။ ဝိၺိၺ်ႇမူတ်းၸၢင်ႇၸဝ်ႈ တေၸႂႃႉလူင်းမႃးသေလႄႈ ပၼ်ပိၵ်ႉသိၵ်ႉၵႃႈတီႈသူ ၼေႃႈ၊ ပၼ်ပပ်ႉတိၸမ်ႇတီႈသူ။ ဝၢႆးသူလႆႈႁပ်ႉၶၢမ်ႇဢဝ်ယဝ်ႉ ပပ်ႉတိၸမ်ႇ ဝိၺိၺ်ႇမူတ်းၸၢင်ႇၸဝ်ႈယဝ်ႉ ၸင်ႇၵႂႃႇလႄႈ သင်ႇလၢတ်ႈဝႆႉၸိူင်ႉၼၼ်ၶႃႈ။ တႄႉတႄႉၶႃႈ ၶဝ်ဢမ်ႇၵႂႃႇသေၵေႃႉၶႃႈ၊ ၶဝ်ဢမ်ႇၵႂႃႇသေၵေႃႉ၊ ၶဝ်ဢမ်ႇၵႂႃႇသေၵေႃႉ၊ ၶဝ်ပႂ်ႉထႃႈ ၶဝ်ပႂ်ႉထႃႈဝႆႉတီႈဝဵင်းယေႇရုသလႅမ်ႇ။ ဝၢႆးသေၶဝ်လႆႈႁပ်ႉၶၢမ်ႇယဝ်ႉ ဝိၺိၺ်ႇမူတ်းၸၢင်ႇၸဝ်ႈ လႆႈၶၢမ်ႇပပ်ႉတိၸမ်ႇ ဝိၺိၺ်ႇမူတ်းၸၢင်ႇၸဝ်ႈယဝ်ႉၼၼ်ႉ ၶဝ်ၵႂႃႇယဝ်ႉၶႃႈ ပီႈၼွင်ႉၶဝ်။ ၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 20 ၶေႃႈ 21 တေႃႇ 23 ၵေႃႈ ႁဝ်းၶႃႈတေလႆႈႁၼ်မီးဝႆႉဝႃႈ ၸဝ်ႈယေႇသုၵေႃႈ သမ်ႉၶိုၼ်းလၢတ်ႈတီႈၶဝ်လႄႈဝႃႈ ႁႂ်ႈတၢင်းလီမီးတီႈသူသေၵမ်းလူၺ်ႈ၊ ၸိူဝ်ႉၼင်ႇဢၼ်ပေႃႈၸဝ်ႈပွႆႇၸႂ်ႉၵဝ်မႃးၼၼ်ႉ ၵဝ်ပွႆႇၸႂ်ႉသူဢေႃႈ ၼေႃႈ။ ဝႃႈၼင်ႇၼႆသေယဝ်ႉ ပဝ်ႇသႂ်ႇၵႃႈၼိူဝ်ၶဝ်ၼၼ်ႉသေလႄႈ လၢတ်ႈဝႃႈ သူၶၢမ်ႇဢဝ်ဝိၺိၺ်ႇမူတ်းၸၢင်ႇၸဝ်ႈတႃႉ။ ဢပျတ်ႈၽူႈလႂ်သေၵေႃႈ ပေႃးသူပွႆႇလွတ်ႈၸိုင် ၵေႃႉၼၼ်ႉမီးတၢင်းဢၼ်ၵၢင်ႈလွတ်ႈတၢင်းဢပျတ်ႈဢေႃႈ။ ဢပျတ်ႈၽူႈလႂ်ၵေႃႈ ပေႃးသူႁႂ်ႈတႄႇယူႇၸိုင် ၵေႃႉၼၼ်ႉမီးတၢင်းဢၼ်ဢပျတ်ႈတႄႇယူႇဢေႃႈ ဝႃႈၼင်ႇၼႆဢေႃႈ။ ၼႆႉပဵၼ်ၸဝ်ႈယေႇသု ပေႃႇမႃးတီႈၶဝ် ပေႃႇမႃးတီႈၶဝ်လႄႈ မႃးပၼ်မင်ႇၵလႃႇတီႈၶဝ်ၶႃႈၼေႃႈ။ ပၼ်မင်ႇၵလႃႇၸိူင်ႉႁိုဝ် မၼ်းၸဝ်ႈဝႃႈ ၸိူဝ်ႉၼင်ႇဢၼ်ပေႃႈၸဝ်ႈပွႆႇၸႂ်ႉၵဝ်မႃးၼၼ်ႉ ၵဝ်ပွႆႇၸႂ်ႉသူဢေႃႈဝႃႈ။ ပီႈၼွင်ႉၶဝ် ၸိူဝ်ႉၼင်ႇဢၼ်ပေႃႈၸဝ်ႈပွႆႇၸႂ်ႉၸဝ်ႈယေႇသုမႃးၼၼ်ႉ ၸဝ်ႈယေႇသုပွႆႇၸႂ်ႉႁဝ်းၶႃႈ ႁႂ်ႈႁဝ်းၶႃႈၵႂႃႇၶႃႈ ပီႈၼွင်ႉၶဝ်။ မၼ်းၸဝ်ႈပၼ်ဝိၺိၺ်ႇမူတ်းၸၢင်ႇၸဝ်ႈတီႈၶဝ် ယဝ်ႉၸင်ႇပွႆႇၸႂ်ႉၶဝ်ၵႂႃႇ။ ယႂ်ႇယႂ်ႇၶႃႈၼႆ ပီႈၼွင်ႉၶဝ်ၼေႃႈ။ ပေႃးဝႃႈႁဝ်းၶႃႈ တေၵႂႃႇ မိူၼ်ၼင်ႇတေႃႈလဵဝ်ၼႆႉ ႁဝ်းၶႃႈႁူႉ ပဵၼ်သိုၵ်းပဵၼ်သိူဝ် တိုၵ်းၵၼ်တေႃးၵၼ်ၼေႃႈ ၼေႃႈ။ ၵူၼ်းႁဵတ်းသိုၵ်းၼေႃႈ ၵူၼ်းႁဵတ်းသိုၵ်းၸိူဝ်းၼၼ်ႉ ၶဝ်တိုၵ်းၶဝ်တေႃးၸိူဝ်းၼၼ်ႉ ၶဝ်ဢဝ်ဢီႈသင်တိုၵ်းတေႃးလႃႇ တေႃႈလဵဝ်ၼႆႉ ဢဝ်ၵွင်ႈၶႃႈ ဢဝ်ၵွင်ႈဢဝ်မၢၵ်ႇၶႃႈၼေႃႈ ဢဝ်ၵွင်ႈဢဝ်မၢၵ်ႇၶႃႈ တိုၵ်းၵၼ်တေႃးၵၼ် ယိုဝ်းၵၼ်ၼေႃႈ ပွႆႇမၢၵ်ႇလူင်တေႃႇၵၼ်။ ဢၼ်ၼႆႉၶႃႈ ၶဝ်တိုၵ်းၵၼ်ၼႆႉ မီးၵွင်ႈၶႃႈ။ ပေႃးဢမ်ႇမီးၵွင်ႈၼႆ ၶဝ်ဢမ်ႇၸၢင်ႈတိုၵ်းၵၼ်ၶႃႈၼေႃႈ။ ပၢင်တိုၵ်းၼႆႉၸိုင် ဢဝ်ၵွင်ႈတိုၵ်းၵၼ် ယိုဝ်းၵၼ်ၶႃႈ။ မိူၼ်ၼၼ်ၶႃႈ ပီႈၼွင်ႉၶႃႈ ႁဝ်းၶႃႈတေၵႂႃႇၼႂ်းၵၢၼ်သႃႇသၼႃႇ ႁဝ်းၶႃႈတေၵႂႃႇလႆႈတိုၵ်းတေႃး ဢၼ်လိုၵ်ႉဢၼ်လမ်ႇ ဢၼ်ပဵၼ်ၽီႁၢႆႉ သႃႇတၢၼ်ႇမႃႇၼၢတ်ႈၼၼ်ႉၸိုင် မိူၼ်ၼင်ႇဝႃႈ spiritual battle, spiritual war ၼေႃႈ ဢၼ်ပဵၼ်သိုၵ်းဝိၺိၺ်ႇ သိုၵ်းဝိၺိၺ်ႇ သိုၵ်းဝိၺိၺ်ႇမူတ်းၸၢင်ႇၸဝ်ႈ တင်းသိုၵ်းဝိၺိၺ်ႇဢၼ်ၵူဝ်ၵိူၵ်ႇ သိုၵ်းမႃႇၼၢတ်ႈ ဢၼ်ႁဝ်းၶႃႈတေတိုၵ်းၼၼ်ႉ ႁဝ်းၶႃႈလူဝ်ႇဢဝ်ဝိၺိၺ်ႇမူတ်းၸၢင်ႇၸဝ်ႈၵႂႃႇ။ ဝိၺိၺ်ႇမူတ်းၸၢင်ႇၸဝ်ႈ ပေႃးဝိၺိၺ်ႇမူတ်းၸၢင်ႇၸဝ်ႈ ဢမ်ႇမီးၸွမ်းႁဝ်း ဢမ်ႇမီးလူၺ်ႈႁဝ်း ပေႃးဝိၺိၺ်ႇမူတ်းၸၢင်ႇၸဝ်ႈ ယင်းဢမ်ႇပၼ်တၼ်းၶူဝ်းတီႈႁဝ်းၶႃႈ ဝႃႈၼႆၸိုင် ၵၢၼ်သႃႇသၼႃႇႁဝ်းၶႃႈၼၼ်ႉ ႁဝ်းၶႃႈတေဢမ်ႇပဵၼ်လႆႈၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆ ႁဝ်းၶႃႈႁူႉလီလီၶႃႈ ႁႂ်ႈလႆႈမီးဝိၺိၺ်ႇမူတ်းၸၢင်ႇၸဝ်ႈၵူႈၵေႃႉ တဵမ်ဝႆႉတင်းဝိၺိၺ်ႇမူတ်းၸၢင်ႇၸဝ်ႈၵူႈၵေႃႉ ႁဝ်းၶႃႈၸင်ႇတေႁဵတ်းၵၢၼ်သႃႇသၼႃႇလႆႈၶႃႈ ပီႈၼွင်ႉၶဝ်။ ႁဝ်းၶႃႈလူဝ်ႇဝႆႉသတိ ဝႆႉသတိၸိူင်ႉႁိုဝ်ၶႃႈ။ ၵျၢမ်းၸဝ်ႈမတ်ႉထႄး မၢႆ 10 ၶေႃႈ 16 ၶႃႈ။ ၵဝ်ပွႆႇၸႂ်ႉသူၵႂႃႇ မိူၼ်ၸိူင်ႉၼင်ႇပွႆႇၸႂ်ႉသူၵႂႃႇၵႃႈၼႂ်းၽူင်မႃထိူၼ်ႇၼၼ်ႉဢေႃႈ။ ပိူဝ်ႈၼႆလႄႈ သူမီးတၢင်းဢၼ်လၵ်းလႅမ်ၸိူင်ႉၼင်ႇငူးတႃႉ၊ မီးတၢင်းဢၼ်မူတ်းသႂ်ၸိူင်ႉၼင်ႇၼူၵ်ႉယူႇတႃႉ။ သင်ႇလွတ်ႈဝႆႉၸိူင်ႉၼၼ်ၶႃႈ။ တူၺ်းၶႃႈလူး ပီႈၼွင်ႉႁဝ်းၶႃႈ တေဝႃႈၸိူင်ႉႁိုဝ်ၶႃႈ။ ၸဝ်ႈယေႇသုဝႃႈ မၼ်းၸဝ်ႈပွႆႇၸႂ်ႉႁဝ်းၶႃႈ ပွႆႇၸႂ်ႉႁဝ်းၶႃႈၵႂႃႇ မိူၼ်ၸိူင်ႉၼင်ႇ ပွႆႇၸႂ်ႉသူၵႂႃႇၵႃႈၼႂ်းၽူင်မႃထိူၼ်ႇၶႃႈ။ ပေႃးသူတူဝ်ၼိုင်ႈ ၶဝ်ႈၵႂႃႇၵႃႈၼႂ်းၽူင်မႃထိူၼ်ႇမႃးၼႆ ၸင်ႇတေပဵၼ်ႁိုဝ်ၶႃႈ။ ၵူၼ်းၶဝ်လူး တေလႆႈၶၢမ်ႇတၢင်းဢၼ်မႃထိူၼ်ႇၵၢပ်ႇၶႃႈၼေႃႈ၊ မႃထိူၼ်ႇလွမ်ႉသေလႄႈ ဝႅင်းသေလႄႈ ၵၢပ်ႇၶႃႈၼေႃႈ။ ၵွပ်ႈၼႆ သူတူဝ်ၼိုင်ႈ ပေႃးတေလႆႈၵႂႃႇၼႂ်းၽူင်မႃထိူၼ်ႇမႃးလႄႈ မၼ်းငၢႆႈၶႃႈ လီၵူဝ်တႄႉၶႃႈ။ လႆႈၶၢမ်ႇတၢင်းဢၼ်မႃထိူၼ်ႇၵၢပ်ႇၶူပ်းၶႃႈၼေႃႈ ပီႈၼွင်ႉၶဝ်။ ႁဝ်းၶႃႈ တေလႆႈၶၢမ်ႇတၢင်းဢၼ်ပွႆႇၸႂ်ႉၵႂႃႇ ပွႆႇၸႂ်ႉၵႂႃႇ မိူၼ်ၸိူင်ႉၼင်ႇသူ ဢၼ်ၵႂႃႇၼႂ်းၽူင်မႃထိူၼ်ႇ ႁဝ်းၶႃႈလူဝ်ႇဝႆႉသတိဢႃႈ ဝႆႉသတိဢႃႈ။ ၵွပ်ႈပိူဝ်ႈၼႆ လီၵူဝ်တႄႉၶႃႈ လီၵူဝ်တႄႉၶႃႈ။ ၽေးဢၼ်ႇတရၢႆႇမီးၼမ်ၼႃႇၶႃႈ။ ၵူၼ်းဢၼ်ဢမ်ႇလူဝ်ႇဢမ်ႇၵဵၵ်ႉႁဝ်းၶႃႈၵေႃႈ မီးၼမ်ၼႃႇၶႃႈ။ ၵူၼ်းဢၼ်ဢမ်ႇၶႂ်ႈထွမ်ႇၶႂ်ႈငိၼ်းၵေႃႈ မီးၼမ်ၼႃႇၶႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇဝႆႉသတိ ႁဝ်းၶႃႈလူဝ်ႇဢဝ်ဢဵၼ်ဢဝ်ႁႅင်း ဢဝ်တၢင်းႁတ်းႁၢၼ် တီႈဝိၺိၺ်ႇမူတ်းၸၢင်ႇၸဝ်ႈ ႁႂ်ႈဝိၺိၺ်ႇမူတ်းၸၢင်ႇၸဝ်ႈ မီးယူႇလူၺ်ႈၵၼ်တင်းႁဝ်း ပႂ်ႉလူပႂ်ႉတူၺ်းႁဝ်း ဢွၼ်သူင်ႇၼႄတၢင်းႁဝ်း ၵႅတ်ႇၶႄႁႄႉၵင်ႈ ၽေးၶဵၼ်ဢၼ်ႇတရၢႆႇပုၼ်ႈႁဝ်း။ ဢၼ်ၼႆႉ ႁဝ်းၶႃႈလူဝ်ႇဢိင်ပိုင်ႈဢႃးၵူဝ်း ဝိၺိၺ်ႇမူတ်းၸၢင်ႇၸဝ်ႈလႄႈၵႂႃႇ ဢိင်ပိုင်ႈဢႃးၵူဝ်း ၸဝ်ႈယေႇသုသေလႄႈၵႂႃႇ ဢိင်ပိုင်ႈဢႃးၵူဝ်း ပေႃႈၽြႃးပဵၼ်ၸဝ်ႈသေလႄႈၵႂႃႇ။ ဢၼ်ၼႆႉၶႃႈ ႁဝ်းလူဝ်ႇၶဝ်ႈဝႆႉသတိၶႃႈ။ ႁႂ်ႈလႆႈလၵ်းလႅမ် လူဝ်ႇမီးတၢင်းလၵ်းလႅမ်ၶႃႈၼေႃႈ။ လၵ်းလႅမ်မိူၼ်ၼင်ႇငူးၶႃႈဝႃႈ။ ဢဝ်ၶႃႈ ႁူႉၵူႈၵေႃႉ ငူးလၵ်းလႅမ်ၸိူင်ႉႁိုဝ် ႁဝ်းၶႃႈလူဝ်ႇႁတ်းလၵ်းလႅမ်ၸိူင်ႉၼၼ်ၶႃႈဝႃႈၼေႃႈ။ ၼေႃႈ ယႃႇပေငိုဝ်ႉၶႃႈၼေႃႈ ယႃႇပေငိုဝ်ႉၼေႃႈ ယႃႇပေႁဵတ်းဢၼ်ဢမ်ႇထုၵ်ႇဢမ်ႇမႅၼ်ႈၸိူင်ႉၼၼ်ၶႃႈၼေႃႈ။ ဢမ်ႇလီ ဢမ်ႇၸႃႉ ဢမ်ႇသၢင်ႇတေႃႇ ၸိူင်ႉၼၼ်ၵေႃႈ ႁဝ်းၶႃႈလူဝ်ႇဝူၼ်ႉ ၸွင်ႇၵဝ်တေႁဵတ်း ဢမ်ႇႁဵတ်း ၸွင်ႇၵဝ်တေလၢတ်ႈ ဢမ်ႇလၢတ်ႈ ၸွင်ႇၵဝ်တေၵႂႃႇ ဢမ်ႇၵႂႃႇ။ ဢၼ်ၼႆႉ ႁဝ်းၶႃႈလူဝ်ႇလၵ်းလႅမ် လူဝ်ႇလၵ်းလႅမ်ၶႃႈဝႃႈ။ လၵ်းလႅမ်ပဵၼ်ၸိူင်ႉၼင်ႇငူး သမ်ႉၶိုၼ်းႁႂ်ႈမူတ်းသင် ၸိူင်ႉၼင်ႇၼူၵ်ႉတူႈ ၼူၵ်ႉတူႈ ၼူၵ်ႉမူတ်း လၵ်းလႅမ်ၸိူင်ႉႁိုဝ်ၼႆၵေႃႈ ႁဝ်းၶႃႈတေႁူႉၵူႈၵေႃႉၶႃႈ။ ၼူၵ်ႉလႅမ် ၼူၵ်ႉတူႈ ၼူၵ်ႉတူႈၼႆႉၼေႃႈ ပေႃးႁဝ်းၶႃႈတေၵႂႃႇၺွပ်း တေၵႂႃႇတီႉ တေၵႂႃႇဢဝ်ၼူၵ်ႉတူႈၼႆႉ မၼ်းဢမ်ႇဢဝ်လႆႈ။ ပေႃးလႆႈၵႂႃႇၼႆၵေႃႈ မၼ်းၽၵ်းမဵၼ်ၵႂႃႇၵမ်းလဵဝ်ဢႃႈ။ ဢေႃႈ မၼ်းႁူႉရၼ်ႇသူမၼ်း မိူၼ်ၼင်ႇႁဝ်းၶႃႈတေသွင်ႇၵႂႃႇ တေၺွပ်း တေၵႂႃႇဢဝ်ၼူၵ်ႉတူႈၼၼ်ႉၼႆႉ ဢမ်ႇလႆႈၶႃႈ။ ပေႃးမၼ်းႁၼ်ႁဝ်း မၼ်းပေႃးပၢႆႈၵမ်းလဵဝ် မဵၼ်ၵမ်းလဵဝ်။ ၶဝ်ၼႆႉႁူႉလီၶႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇမူတ်းသႂ်ၸိူင်ႉၼင်ႇၼူၵ်ႉတူႈၼေႃႈ။ မီးၺၢၼ်ႇ မီးၺၢၼ်ႇ မိူဝ်ႈပၢတ်ႈပူၼ်ႉႁဝ်းၵေႃႈသွၼ်မႃး ႁဝ်းၶႃႈတေလႆႈမီးၺၢၼ်ႇၵူႈၵေႃႉၼေႃႈ။ မီးၺၢၼ်ႇဢၼ်မေႃတႅပ်းတတ်း မေႃဝူၼ်ႉ မေႃတႅပ်းတတ်း ပုၼ်ႈတႃႇၼႂ်းသႃႇသၼႃႇ ဢယေးယႂ်ႇၶႃႈၼေႃႈ ပီႈၼွင်ႉၶဝ်။ တီႈသုတ်းမၼ်း ၶေႃႈၵႂၢမ်းသုတ်း ႁဝ်းၶႃႈဢွၼ်ၵၼ်တွင်းဝႆႉ ၸဝ်ႈယေႇသုပၼ်ၵတိဝႆႉၶႃႈ။ ပၼ်ၵတိဝႆႉၸိူင်ႉႁိုဝ် ၵဝ်ၵေႃႈမီးယူႇလူၺ်ႈၵၼ်တင်းသူ တႃႇသေႇဢမ်ႇတၢတ်ႈ တေႃႇထိုင်ႁွတ်ႈၵမ်ႇၽႃႇသုတ်းသဵင်ႈဢေႃႈ။ ပီႈၼွင်ႉၶဝ် ၸဝ်ႈယေႇသုပၼ်ၵတိဝႆႉၶႃႈ။ မၼ်းၸဝ်ႈတေမီးယူႇလူၺ်ႈၵၼ်တင်းႁဝ်းၶႃႈ တႃႇသေႇဢမ်ႇတၢတ်ႈ တေႃႇထိုင်ႁွတ်ႈၵမ်ႇၽႃႇသုတ်းသဵင်ႈ။ ၵွပ်ႈၼႆ ႁဝ်းၶႃႈဢွၼ်ၵၼ်ဢဝ်ႁႅင်းၵူႈၵေႃႉၶႃႈ ဢဝ်ႁႅင်းၵူႈၵေႃႉၶႃႈ ဢဝ်ႁႅင်းၵူႈၵေႃႉလႄႈ ၶၢမ်ႇတၢင်းဢၼ်မၼ်းၸဝ်ႈပွႆႇၸႂ်ႉၵႂႃႇ မၼ်းၸဝ်ႈပွႆႇၸႂ်ႉႁဝ်းၶႃႈၵႂႃႇ ႁဝ်းၶႃႈၵႂႃႇ ဢမ်ႇထဵင်ၶႃႈ ႁဝ်းၶႃႈဢမ်ႇလူဝ်ႇထဵင် ႁဝ်းၶႃႈဢမ်ႇၵူဝ်ၶႃႈ ႁဝ်းၶႃႈၶၢမ်ႇၸုၼ်ႉၶႃႈ။ ၵွပ်ႈပိူဝ်ႈသင် ပေႃႈၸဝ်ႈၸုၼ်ႉလုၵ်ႈၸဝ်ႈပႃးလဵဝ်ပုၼ်ႈႁဝ်းၶႃႈ။ ၸဝ်ႈယေႇသုၸုၼ်ႉတူဝ်ၶၼ်ႇထႃႇ ဢသၢၵ်ႈမၼ်းၸဝ်ႈပုၼ်ႈႁဝ်းၶႃႈ။ ႁဝ်းၶႃႈၼႆႉၵေႃႈ ႁၵ်ႉၸဝ်ႈယေႇသု ႁၵ်ႉပေႃႈၽြႃးပဵၼ်ၸဝ်ႈ ႁဝ်းၶႃႈၵေႃႈတေလႆႈမီးတၢင်းဢၼ်ႁတ်းႁၢၼ် ဢၼ်တေၶၢမ်ႇၸုၼ်ႉပုၼ်ႈၽြႃးပဵၼ်ၸဝ်ႈၼေႃႈ။ ႁဝ်းၶႃႈတေလႆႈမီးတၢင်းႁၵ်ႉမဵတ်ႉတႃႇ ဢၼ်တေလႆႈၵႄႇသဵတ်ႇၶျွတ်ႈဢဝ် ပီႈၼွင်ႉတႆးႁဝ်းၶဝ် ႁႂ်ႈလႆႈတၢင်းၵႄႇၶျွတ်ႈ။ ႁဝ်းၶႃႈလူဝ်ႇၶတ်းၸႂ်ၵျူဝ်းၸႃး ၶၢမ်ႇတၢင်းဢၼ်ပွႆႇၸႂ်ႉ ၵူႈၵေႃႉၵူႈၵူၼ်းသေၵမ်း။ ဝၼ်းၼႆႉ ႁဝ်းၶႃႈမိူဝ်ႈၼႆႉ လဵပ်ႈႁဵၼ်းဢဝ်သွၼ်ဢဝ် ႁႂ်ႈလႆႈဢဝ်ဢဵၼ်ဢဝ်ႁႅင်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢႃႇမဵၼ်ၶႃႈ။